ၼၼ်ႉလႄႈ ယွတ်ႈလႄႈ ၼႆႉၶႃႈ ၼမ်ႉၸိမ်ႈၵေႃႈ မႃး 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 ၶႃႈ မႃး ၼႆႉၶႃႈ။ မိူဝ်ႈၼႆႉ လႆႈမႃးယၢင်ႈၵိၼ်ၼိူဝ်ႉၵႆႇထိူၼ်ႇၶႃႈၼႆႉ။ မၼ်းၸဵင်ႇသွႆးသႄႉဢိတ်းၼႃႇ။ သွႆးႁႃႉ။ သွႆးသႄႉသႄႉၵူႈ။ ဢလႃးလႃးလႃး ဢလႃးလႃး မႃးယဝ်ႉၵေႃႉၼိုင်ႈ။ ဝႃႈ။ မႆႈၼႃႇဝႃႈ။ ၼၼ်ႉၼႆႉ ႁဝ်းလူဝ်ႇဝႆႉ ဢုပၵွၼ်ႇႁဝ်းၼႆႉ တဵမ်တဵမ်ထူၼ်ႈထူၼ်ႈၼႆႉ တဵမ်ၵထႃႉၵထီႉယၢင်ႇဢီႈ။ ၼၼ်ႉ မၢၵ်ႇႁိၼ်မႃးလၢင်ႉ ၶႅမ်ႉၶႅမ်ႉ ဢႆႈသွႆးၼၼ်ႉၵေႃႈလႆႈ လွတ်ႈဢဝ်ၶဵင်ႇမႃး။ ၶဵင်ႇလီယဝ်ႉၼၼ်ႉ။ မႃးၶႃႈ မႃးၶႃႈ ပီႈၼွင်ႉ မႃး။ ဢဝ်ထူင်တဝ်ႈၼမ်ႉဢွၵ်ႇမႃးၼႆႉ ဢဝ်တဝ်ႈၼမ်ႉဢွၵ်ႇတဝ်ႈၼႆႉ ဢဝ်ထူင်တဝ်ႈ ထူင်ၼႆႉလႄႈ ဢဝ်ထူင်လွင်ႈၼႆႉ ဢရသႃႇ ၸပ်းတူဝ်ၶႃႈ။ မႂ်ႇသုင်ၶႃႈ။ ၼႆႉ မႃးႁႅင်းၼႆႉ ဢၼ်ၼႆႉ လွင်ႈႁႂ်ႈၸႅင်ႈၼႆႉ မႃး လွင်ႈၼိူဝ် လွင်ႈတႂ်ႈယၢင်ႇၼၼ်ႉ လွင်ႈၵူင်တူၵ်းၼၼ်ႉလႄႈ။ ၸႅင်ႈတူၵ်းၼႆႉၼႃႇ ၼႆႉၵေႃႈ ၸႅင်ႈၵူၼ်းၼႆႉ သွႆးၼေႃႈ လႄႈ ဢၼ်ၼႆႉၼႆႉ ၸိမ်ႈတူဝ်လႅဝ်ၶႃႈ။ တၢမ်တူၺ်းၼေႃႈ။ မႆႈယူႇ။ ဢလူဝ်း ဢလူဝ်းဝူၺ်း တင်ႈၼမ်ႉၸိမ်ႈမၼ်းၸမ်ႉၼႃႇ။ မႆႈ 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 ၼႆႉၶႃႈ ပီႈၼွင်ႉ ၵႆႇယၢင်ႈၶႃႈ ၵႆႇယၢင်ႈ။ ဢူဝ်ႈ ၼႆႉၶႃႈ သွႆးယဝ်ႉၶႃႈ။ ဢူဝ်ႈ သုတ်းယွတ်ႈလႄႈ။ ႁႂ်ႈၼႆႉၼႆႉၼႃႇ ၼႆႉ လိူၵ်ႈဢဝ် ၵဵဝ်ႇၵၼ်လႄႈ။ ဢူဝ်ႈ လူႇလူႇ။ သုၵ်းလီဝူၺ်း။ ႁႃႉ ၼႆႉၵေႃႈ ပေႃးၽၼ်းၼႆႉ တေႃႇၶူမ်ႁႂ်ႈဝၢႆႇၵေႃႈ ဝၢႆႇၶိုၼ်းၼႆႉၼႃႇ။ ဢူဝ်ႈ ၸႂ်ႉလႆႈ ၸႂ်ႉလႆႈ။ ယွတ်ႈလႄႈ။ ဢူဝ်ႈ မႃးၶႃႈ ပီႈၼွင်ႉ မႃး။ မႃး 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 ၵိၼ်ၼမ်ၵၼ်တိူဝ်ႉ ပီႈၼွင်ႉဢိူၺ်း။ သႅပ်ႇ သႅပ်ႇ။ ဢေႃႈ ၵႆႇယၢင်ႈၼႂ်းပႃႇၶႃႈ ဢၼ်ၼႆႉတႄႉ ဢမ်ႇၸႂ်ႈၵႆႇယၢင်ႈၼႂ်းဝဵင်းၶႃႈၼႆႉ။ ဢေႃႈလူဝ်း။ ဢူဝ်းႁူဝ်း ၵိၼ်ၵူႈၼႆႉ။ ဝွတ်ႈ။ မီးလႆႈၼိုင်ႈ။ ဢူဝ်ႇၶေႇ မႃးလႄႈ ဢူဝ်ႇၶေႇ မႃး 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 ၶဝ်ႈၼဵဝ်ဝႆႉၼႆႉၼႆႉ။ ၵမ်းမႃး လႄႈ လႄႈ မၼ်းပဵၼ်ႁႃႉ တူၺ်းပၼ်။ မၼ်းၸမ်သူႉၵေႃႈလႆႈ တူၺ်းလႆႈၼႆႉ။ ဢိူဝ်ႈ ၼၼ်ႉ ၶဝ်ႈၼႂ်းဢိတ်းၵႃႈ မၢၵ်ႇလၢၼ်ႉၼႆႉ မၼ်းယၢပ်ႇ။ ၼႆႉ တၢင်းၼႂ်းသူႈသူႈၼႆႉ တိုၵ်ႉၶႂ်ႈလႅင်ဢိတ်းၼႃႇ။ ဢိူဝ်ႈ လႅင်ဢိတ်းၼႃႇ။ ႁႂ်ႈဢိတ်းၼႃႇ။ ၵွႆးတိူဝ်ႉ ပီႈၼွင်ႉဢိူၺ်း။ မႃး ၵွႆး ပီႈၼွင်ႉ မႃး မႃး မႃး။ မီးၵွႆးႁေႁႃႉ။ ၵွႆး ၵွႆး ၵွႆးၶႅမ်ႉဢိူဝ်ႈ။ ၵွႆးၶဝ်ႁွင်ႉၵႂၢမ်းတႆးပိူၼ်ႈၼၼ်ႉ။ ၼိူဝ်ႉလိပ်းသၢႆးၼႃႇ။ သႃလိပ်း သႃလိပ်းၼေႃႈ။ သႃလိူတ်ႈ ဢမ်ႇၸႂ်ႈၼေႃႈ။ လၢပ်ႈလိပ်းဢိူဝ်ႈ။ လၢပ်ႈလိပ်း လၢပ်ႈလိပ်း ၼိူဝ်ႉလိပ်းသႃႇ ၵႂၢမ်းထႆးၶဝ် ၵွႆး ၵႂၢမ်းဢီႇသၢၼ်ၼႆႉတေႃႈ ၵွႆး သွႆးၸုၵ်ႉ သွႆးၸုၵ်ႉ ဢၼ်ယၢင်ႇၼၼ်ႉၼႃႇ။ သွႆးၸုၵ်ႉၼႆႉ တေလႆႈၸိမ်ႈၵိၼ်။ ဝႃႈလိပ်းထႅင်ႈတႃႉ မၼ်းၶဝ် ၼၼ်ႉ လိပ်း ဢဝ်လိပ်းထႅင်ႈၼၼ်ႉ။ ဢေႃႈ လိပ်းတႄႉတႄႉၼၼ်ႉလႄႈ။ ၼၼ်ႉ ၸိမ်ႈၵိၼ်ၼမ်ႉၸိမ်ႈၼၼ်ႉၼႃႇ။ ၸိမ်ႈ လိပ်း ၸိမ်ႈ ၸိမ်ႈ ၸိမ်ႈၼၼ်ႉၼႃႇ။ မႃးၼႆႉ မႃးၼႆႉ ၸဝ်ႈယူႇထုပ်ႉ မႃးၼႆႉ မႃး။ လႆႈလႃႈ။ မႃးၼႆႉ။ မႃး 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 ပီႈၼွင်ႉ မႃး။ ဢူဝ်း သုတ်းယွတ်ႈ ပီႈၼွင်ႉဢိူၺ်း။ လဵဝ် ၶဝ်ႈတူဝ်ၼႆႉလႄႈ။ ဢူဝ်း ၼၼ်ႉၶႃႈ ပီႈၼွင်ႉ။ လႆႈဢႃႈ။ ၸမ်ၸမ် ဢဝ်ၸမ်ၸမ်။ လႆႈဢႃႈ။ ဢဝ်သူႇတေႃႇလႄႈ ၼွင်ႉဢိတ်းၼိုင်ႈ။ ဢဝ်လႆႈလႆႈ ယွၼ်း ယွၼ်းတူၺ်းဝႆႉ ၵွႆးဢိတ်းၼိုင်ႈ ၵွႆးၼၼ်ႉၼႃႇ။ ဢဝ်လူင်းမႃးၸမ်ၸမ် မိူဝ်ႈလႂ် ပီႈ ပီႈဢႅတ်ႉလူး။ ဝၢၼ်ႇၵွႆးၼိုင်ႈ။ ဝၢၼ်ႇၵွႆးၼႃႇ။ ဢူဝ်း ဢဝ်ထူဝ်းသပ်းၶျႃႉလူင်းၼႂ်းမေႃႈၾႆး။ မႃးၶႃႈ ယုၵ်ႉၶႃႈ ယုၵ်ႉၶႃႈ မႃး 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 မႃး။ ဢိူဝ်ႈ ပီႈၼွင်ႉတိူဝ်း မႃးတိူဝ်း။ ၶဝ်ႈၼဵဝ် ၶဝ်ႈၼဵဝ်။ မႃး မႃး မႃး။ မႃးၶႃႈ မႃးၶႃႈ ပီႈၼွင်ႉ။ ယိပ်း ယိပ်းသႂ်ႇၼႃႈ ယိပ်းလႆႈၵေႃႈၼႃႈ ယိပ်းလႆႈၼႃႈ။ ယိပ်းၼေႃႈ ယိပ်းလႆႈၼေႃႈ။ ဢူဝ်ႇၶေႇ ယိပ်းလႆႈမူတ်းၼေႃႈ။ ဢိူဝ်ႈ ဢၼ်ၼႃႇၼေႃႈ ဢၼ်ၼႃႇ မိုဝ်းလဵဝ်ၵေႃႈ ဢိူဝ်ႈ ယိပ်းလႆႈၵေႃႈလႆႈ။ မႂ်ႇသုင်ၶႃႈ။ ထၢၼ်ႇပဵင်းဢဝ်ယိပ်းလူင်းဝႆႉၼႆႉ။ ဢိူဝ်ႈ ဢႃးလူဝ်း။ မႃးၶႃႈ ၼမ်ႉၸိမ်ႈ မႃးၼေႃႈ။ ၸုၵ်းၼႆႉၼေႃႈ ၼႆႉၼေႃႈ။ မၼ်းၼႆႉ ဝၼ်းၼမ်ႉယႃႈၶဝ်ႈၼႃႈ။ လႄႇထိူၼ်ႇ လႄႇထိူၼ်ႇတင်းဝၼ်း ၽိူဝ်ႇလႄႈ တေလႆႈမႃးၵိၼ်ၶႃႈၼႆႉ။ ၵိၼ်ၼႆႉ။ ႁိုဝ် ၼႆႉ ၵွႆး ၵွႆး။ ဢေႃႈ ၼၼ်ႉလႄႈ ၵႃႈတၢၼ်ႇၼႃႇ။ ယွတ်ႈ တၢၼ်ႇတူၺ်း ၵူၺ်ႈၼႆႉ ဝၢၼ်ၵူၺ်ႈ ၵူၺ်ႈၼႃႇ။ ဢဝ်လႄႈၶႃႈ ပီႈၼွင်ႉ။ မႃးၼႆႉၶႃႈ။ မႃး ၶဝ် မႃး မႃးၼႆႉ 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 လႆႈႁႃႉ ယူႇၼွၵ်ႈလႆႈႁႃႉ ၶဝ်။ မႃးၶႃႈ မႃးလႄႈ။ ဢူဝ်ႈ ဢဝ်လူႇ ႁဵတ်းၵမ်းၶီႈၼၼ်ႉ။ ဢဝ်လူင်းမႃး ဢဝ်လူင်းမႃး ႁႂ်ႈၼႆႉ ဢဝ်မႃး မၼ်းမီးသဵတ်ႈၵိင်ႇၼႆႉ။ ဢေႃႈ ၸႂ်ႈႁႃႉ။ ဢဝ်ၵိင်ႇမႃး တဵမ် ၼၼ်ႉ ၼၼ်ႉၼေႃႈ။ ၼၼ်ႉၼႃႇ။ ပၼ်ႇၵွႆးႁႃႉ ႁႂ်ႈလၢႆၼႃႇ လႄႈမၼ်းၶမ်းလွၼ်ႉထႅင်ႈဢႃႈ။ လႄႈမႄႈ ဢဝ်ၼႆႉ ယႃႇၼၼ်ႉ ယူႇတၢင်းတႂ်ႈၼေႃႈၼၼ်ႉ။ ယဝ်ႉ ဢဝ်ဝႆႉ။ ၼၼ်ႉၵွၼ်ႇ။ ၼၼ်ႉလႄႈ။ ၵမ်းၼႆႉ ဢူဝ်ႈ ၼႆႉလူး ၼႆႉ ပုင်ႇၽႆႇမူတ်းလႄႈ ၵိၼ်ၵူၺ်းယၢင်ႈၼႆႉၼႃႇ။ မႃးၶႃႈ မႃးၶႃႈ ၵူႈၵေႃႉ မႃး။ ၵူႈၵေႃႉ။ ၶႅမ်ႉတႄႉ။ ပီႈၼွင်ႉ ယႃႇ ပီႈၼွင်ႉၼႃႇ။ ဢဝ်လၵ်းၵၼ်မႃးၼႃႇ။ ၼႆႉမႃး ဝႆးမႃး။ ၼႆႉ ႁႂ်ႈတၢႆၼႆႉၼေႃႈ။ မွင်ဢဝ်တီႈၼၼ်ႈၼႃႇ။ မႂ်ႇသုင်ၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။ မႃး မႃးၵိၼ်ၶဝ်ႈၸွမ်းႁဝ်းၶႃႈ။ မႃးၼႆႉ မႃးၼႆႉ။ ဢၼ်ၼႆႉပဵၼ် လၢပ်ႈလိပ်းၶႃႈၼေႃႈ။ လၢပ်ႈလိပ်းၶႃႈၼႆႉ သႂ်ႇလီဢေႈ။ ဢဝ်ၵျွင်းၶဝ်ယူႇၸမ်ၽႆးၼႃႇ ယင်းၶဝ်ႈၼႆႉ မၼ်းမႆႈႁပ်ႉပဝ်ႇလႄႈၼႆႉ။ ဢဝ်ၶဝ်ႈၼႆႉ ဢၼ်ၼႆႉပဵၼ် ၵဝ်ႈႁိုဝ်ၼေႃႈ။ ၵႆႇယၢင်ႈလမ်ၶႃႈ ၵႆႇလမ်ယၢင်ႈ ၼိူဝ်ႉၵႆႇလမ်ၶႃႈ ပီႈၼွင်ႉ။ ၸိုင်ႇဝၢင်းၼႆႉ ၵႆႇၶႅမ်ႉ ၸိုင်ႇဝၢင်းၼႆႉ ၼႆႉၶႃႈ။ ၵိၼ်ၵပ်းသူပ်းပူင်ဢွၼ်ႇၶႃႈ။ မႃးၶႃႈ မႃး။ ၼွၼ်းၼွၼ်းၶႃႈ။ မႃး မႃး ၸူၵ်းဝႆႉ ပီႈၼွင်ႉ။ ဢူဝ်ႈ ဢၼ်လီၼၼ်ႉၼႆႉ ပဵၼ်ဝႃႈ မႃးမိတ်ႈၼေႃႈ။ ဢဝ်လူး မၼ်းပဵၼ်ႁႃမႆႈ မၼ်းဢုၼ်ႇ မၼ်းလွၼ်ႉ ဢၼ်ၼၼ်ႉၼႃႇ။ မၼ်းၶႅမ်ႉ။ ၶႅမ်ႉဢႃႈ။ ၼႆႉ ဢဝ်ၶႃႈၼႃႈ။ မီးၶွင်ၵိၼ်လၢႆလၢႆ။ ၶႅမ်ႉလႅပ်ႈၶႃႈ ပီႈၼွင်ႉဢိူၺ်း။ ၶိုၵ်ႉဝႆႉဝၼ်းၼႆႉလႄႈ။ ၶိုၵ်ႉၼႆႉၶႃႈ ပီႈၼွင်ႉဢိူၺ်း။ ဢဝ် မႃးၶႃႈ မႃးၶႃႈ ၵူႈၵေႃႉမႃး။ ဝၢဝ်း ဢဝ်လူင်းမႂ်ႇမႂ်ႇ။ မႂ်ႇမႂ်ႇယင်းဢႃႈ။ ဝၢၼ်လႄႈၼေႃႈ။ ဝၢၼ်ၼႆႉ ၶိုၼ်းသမႆႁဵတ်းၼႃႇ။ ၵမ်းၶိုင်ႈၼႆႉ ဢီႈၼႆႉၸဝ်ႈ။ ၶႅမ်ႉမႃး။ ၶႅမ်ႉၼႆႉၼႃႇမႃး။ ၶႅမ်ႉၼႆႉၼႃႇ။ ႁူဝ်တူဝ်ၶိုၼ်ႈမႃးလႄႈ လႄႈ လႄႈ ၵိၼ်သၢၵ်ႇလႄႈ ပၢတ်ႇၵေႃႈပၢတ်ႇ။ တွင်ႈၵႆလႄႈ ၸဵမ်ဢႃႈ။ မႃး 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 ပီႈၼွင်ႉ ၼႆႉ ယိပ်းပႆလူး။ ၶႅမ်ႉတႄႉ။ ဢၼ်ၼၼ်ႉ သုၵ်းလီဢဝ်ၶႄႈၼႆႉ ဢၼ်ၼၼ်ႉ ယိင်ႈဢဝ်ၼေႃႈ။ တူဝ်ၼႆႉ ယိင်ႈလီမူတ်းၼႆႉ။ ဢၼ်ၼႆႉ ပဵၼ်ၵႆႇလႄႈႁႃႉ မူ။ မူ။ ဢေႃႈ မူၼႃႇ။ မႂ်ႇ။ မႃးၶႃႈ မႃးၶႃႈ ပီႈၼွင်ႉ မႃး။ ဢူဝ်ႈ သီႇၵေႃႉ ၵမ်းဢိတ်းၼႆႉၵေႃႈလႆႈၼႆႉ မၼ်းသုၵ်းလီလီဢႃႈ။ သိုပ်ႇၼွမ်းၵိၼ်ၵွၼ်ႇ။ ဢဝ်လူး ၶႅမ်ႉမႃးဝႆႉၼေႃႈ ၵွႆးၼႃႇတႄႉ။ ၶႅမ်ႉၶႅမ်ႉ ၶူမ်းၶူမ်းၼေႃႈ။ ၵွႆးၶူမ်း ၵွႆးၶူမ်း။ၶဝ်သႂ်ႇလႃႈပႃးလီၼႆႉ လီၼႆႉ သိုဝ်ႉမႃးႁဵတ်းၼမ်ႉၸိမ်ႈ ဢဝ်ၶႅမ်ႉၼႆႉ ဢဝ်ၶဝ်ႈဝၢတ်ႇၶႃႈ။ ဢရွႆႇ ဢရွႆႇ။ ၵိၼ်ႁႂ်ႈၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႃး မႂ်ႇသုင်ၶႃႈ။ ၵိၼ်ၼႃႇ။ ၵေႃႈမီးတင်းၼႂ်းၼိူဝ်ႉၶႃႈ။ ဢူဝ်ႈ ၼႃႇ။ ၶွပ်ႈၶုၼ်း တေႃႇပိူင်မၼ်းၼႆႉ ဝႃႈယၢဝ်းၼေႃႈ၊ မိူင်းႁဝ်းၼႆႉ ယၢဝ်း တလူႇတလႃး မီးသွၵ်ႇဢေႃႈ။ မေႃသင်ႇၶဝ်ႈၼဵဝ်။ မႃးႁူၵ်းႁေႃၼေႃႈ။ ဢူဝ်း မႅၼ်ႈၼႃႇ။ ဢၢႆႈၵႃႈၼိူဝ်ႉယၢင်ႇဝႆႉ။ ၶဝ်ႈၼဵဝ်မၼ်း ပေႃးၶႂ်ႈဢုၼ်ႇၼႃႇၼေႃႈ။ ၵိၼ်ၵေႃႈလႆႈ။ ၼႆႉၶႃႈ ပီႈၼွင်ႉ။ ၵိၼ်ၵိၼ်ႁႆႁႆ ပီႈၼွင်ႉဢႃႈ။ တင်းၽဵတ်းတင်းမႆႈ။ လၢပ်ႈလိပ်းၶႃႈ။ လၢပ်ႈလိပ်း။ ဢၼ်လိူဝ်ၼၼ်ႉ ဢမ်ႇယၢင်ႈၼေႃႈ။ ဝႃႈ ၵမ်းၼႆႉၵမ်းလူင်။ ၼႆႉႁဵတ်းၼႆ။ ၶူမ်ၶူမ် ၸဵမ်းၸဵမ်း။ ၶွင်ၶႅမ်ႉၶႃႈၼႃႈ။ ၼႆႉၶႃႈ ပီႈၼွင်ႉ။ ၼႆႉ မႃး မႃးၵမ်းႁွင်ႇ မႃးတီႈၵမ်းႁွင်ႇ မႃးတီႈ မႃးတီႈၼႃႇ။ ယႃႇႁႂ်ႈသူၵ်းလီလီလႆႈၵိၼ်ၶႅမ်ႉၼႃႇ။ ၶႅမ်ႉၼေႃႈ။ ဢဝ်တင်းၵမ်း ဢဝ်တင်းၵမ်း ၼၼ်ႉလႄႈ ၼၼ်ႉလႄႈ။ ဢလူဝ်း ဢၢႆႈ ၸႂ်တီႈၼႆႈ ဢူဝ်း ၶၼ်ၸႂ်တီႈဢေႃႈ ၼႆႉၶႃႈ ဢၼ်ၼႆႉ ၼူဝ်ႇၼႆႉ မႃးၶႃႈ မႃးၶႃႈ ပီႈၼွင်ႉ မႃး။ ၵေႃႈလၢတ်ႈၼႃႇ ပီႈၼွင်ႉၶႃႈ။ မႃးၶႃႈ ပီႈၼွင်ႉၶႃႈ။ သႂ်ႇယၢင်ႇလဵဝ်ဢႃႈ။ ၵိၼ် ၵိၼ် သွႆးသွႆးၶႃႈ။ သွႆးၸူႉ တႅမ်ႇသဵင်ႈၼႃႇ။ သွႆးၸႂ်ၶႃႈၼႆႉၼႃႇ။ ၶႅမ်ႉလိူဝ်ၼႃႇ။ ၶႅမ်ႉဢႃႈ။ လူဝ်ႇၺႃးသွႆးၸူႉ ၸိူင်ႉဢီႇသၢၼ်ၼႆႉမႃး ႁဝ်းယၢင်ႈယၢၵ်ႈၽႅၼ်ႇၼႆႉ ၼင်ႈၵိၼ်တီႈမၼ်းၼႆႉၶႃႈ။ ဢူၺ်း ဝႃႈ ဢလူဝ်ႇ ၵိၼ်ႁဵတ်း။ ၼင်ႈၵေႃႈ လုၵ်ႉၶိုၼ်ႈၵမ်းၶႃႈၼေႃႈ၊ ၵိၼ်ၼဵတ်း ၵိၼ်ၼၼ်ႉၶႃႈ။ ဢဝ်လီမႃး ၼင်ႈၵိၼ်မၼ်းၼႃႇ။ ဢႃႈ ဢိူဝ်ႈ ႁႂ်ႈမၼ်းဝၢၼ်ၼေႃႈ။ ဝႃႈတီႈၼိူဝ်ႉၵႆႇ တေဢမ်ႇသုၵ်းလီ။ ၶႅမ်ႉမၼ်းၼႃႇ။ ၼိူဝ်ႉၵႆႇ ပႆႇမိူၼ်ၼင်ႇၸႂ်ဢႃႈ။ ၵိၼ်ၼွႆႉၼွႆႉ။ ဢဝ်ယၢမ်းလႄႈ ယၢမ်းဢေႇ ဝၼ်းၼၼ်ႉၼႆႉ ၵႆႉဢၢင်ႈမိုဝ်းၸႂ်ႉ တမ်ႇၵႃႈမိုဝ်းၵေႃႈလႆႈ ၵႆႉယႃႉၵႅပ်ႈၵၼ်။ တမ်ႇႁၢင်ႈလႆႈဝႃႈ သၢင်ႈႁႅင်းဝႆႉႁႃႉ။ မီး ဢဝ်ၶၢင်ႈ ၶၢင်ႈၼႃႈ ပိုတ်ႇၶၢင်ႈ။ ယုၵ်ႉဢႃႈ ယုၵ်ႉဢႃႈ။ သုၵ်းၵွၼ်ႇၼႃႈ သုၵ်းၵွၼ်ႇ။ ဢဝ်ၵိၼ်ၼႆႉ။ ဢဝ်လႄႈ ဢဝ်လႄႈ ႁႃႉ ဢဝ်လႄႈ။ တပ်းမႄႈၼၼ်ႉၼႆႉ။ မႃးၸပ်းၵွင်ႈႁႅင်းၼႃႇ ၵမ်းလဵဝ်ၵွင်ႈၼႆႉၶႃႈ။ ဢၼ်ၼႆႉၶွင်ၶႃႈၼႆႉတေႃႈ။ ၵွင်ႈဢၼ်ၼၼ်ႉၼႃႇ။ ၶွင်ၶႃႈ။ ဢေႃႈ ၶွင်ၶႃႈမႄႈထွင်းၼၼ်ႉၼႃႇ။ မႃးယဝ်ႉ။ ယဝ်ႉ မႃးလႄႈ ၼႃႇ ဢဝ်ဝၢၼ်မႃး။ ဢၢႆႈ သွႆး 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 ၼႃႇ ၵဵပ်း မႃးၼႃႇႁိုဝ်။ ၼႃႇႁိုဝ် ၼႃႇ။ ဢဝ် ၵမ်းပႆႇမႃး ဢၼ်ၼၼ်ႉ ၶႅမ်ႉၶႅမ်ႉ ဢဝ်လူၺ်ႈ မိူဝ်ႈၼႆႉတႄႉ ဢဝ်လူၺ်ႈ ဢဝ်လူၺ်ႈ လၢပ်ႈလိပ်း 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 ဢၢႆႈၸူဝ်ႈ ၼၼ်ႉၼႃႇ မီးသႂ်ႇၼႃႇ ၶႅမ်ႉၼၼ်ႉၼႃႇ။ မႃး မႃး လၢပ်ႈလိပ်းၶႃႈ ပီႈၼွင်ႉ။ ၸီႉဝႆႉ ၸီႉဝႆႉ တေၺႅပ်ႈဢဝ် ယႃႇပေယုၵ်ႉမႆႈၼႃႇ။ ၼႆႉ။ ၼႆႉ။ ဢေႃႈ ဢူဝ်ႇၶေႇ။ ၶႅမ်ႉ ၶႅမ်ႉ။ ၶႅမ်ႉၼႃႇ ပီႈၼွင်ႉ မႃး။ မႃးၶႃႈ ပီႈၼွင်ႉၶႃႈ။ ဢၼ်လႂ်။ ၼႆႉ သႂ်ႇသုၵ်းမူတ်းယဝ်ႉၼႃႇ။ ၼႆႉၶႃႈ ပီႈၼွင်ႉ ၶႃသၢႆႉ ၶႃၶႂႃ မူတ်းၼႃႇ။ မၢၵ်ႇၼႆႉၼႃႇ ဢႃႇလူဝ်း ၼဵဝ်ၼွၵ်ႈၼွၵ်ႈၼႆႉ။ ဢူဝ်ႇၶေႇ ၸတ်းပႆ ပီႈၼွင်ႉ ဢဝ် ပႃးၵပ်းၼႆႉၼေႃႈ ၼမ်ႉၸိမ်ႈၼႆႉ ဝၢင်းၼၼ်ႉၼႆႉ ၼႆႉဢႃႇ။ ဢူဝ်ႇၶေႇ။ ၼႆႉၵေႃႈလီ ၶိုၼ်ႈမႃးတွၼ်ႈၼႆႉၼႆႉ ၼႆႉၶႃႈ ပီႈၼွင်ႉ ၼင်ၼႆႉ ၶူဝ်ႈယဝ်ႉၶႃႈၼႆႉ ၼင်ၵႆႇၶူဝ်ႈ။ လွၵ်ႇၼင်ၵႆႇၶႃႈၼႃႇ။ လွၵ်ႇၼင်ၶူဝ်ႈၶႃႈ။ ဢႃႇလူဝ်း ၸတ်းပႆ။ ဢႃႇလူဝ်း ၶႅမ်ႉမိူင်းၵူၼ်းၼႃႇ ပီႈၼွင်ႉၼေႃႈ။ ဢႃႇလူဝ်း ဝႆႉ။ ၼမ်ႉႁွမ်ပွႆးၼၼ်ႉ။ ၼမ်ႉႁွမ်။ သွင်ၶူတ်ႇ သွင်ၶူတ်ႇ။ မႃးၶႃႈ မႃးၶႃႈ။ ဢေႃႈ။ ၼိူဝ်ၶွင်ၶႅမ်ႉ ၶႅမ်ႉၼႆႉ ၼိူဝ်ၵႆႇၶႅမ်ႉၼဵဝ်ၼႆႉၼေႃႈ။ ၼေႃႈ။ ၵတ်ႉၵႃႈမၼ်းၼမ်မူတ်း။ ဢူဝ်ႈ တၢင်ႇပွၵ်ႈလႄႈ ဢၼ်ၼႆႉၸဝ်ႈမႃးဝႆႉ။ ဢဝ်လူး သင်ပီႈၼွင်ႉၼေႃႈ။ ၼင်မီးၼႆႉ ၼင် ဢေႃႈ ၼင်ၵႆႇၼႃႇ ၵိၼ်မူတ်းၼႃႇၼေႃႈ သႆႈၵေႃႈၵိၼ် ၼင်ၵေႃႈၵိၼ် ၼိူဝ်ႉၵေႃႈၵိၼ်။ ဢူဝ်ႈ ၼႆႉၶႃႈ ၶႅမ်ႉ။ ႁႂ်ႈၼင်ႈႁႃမႂ်ႇၼႃႇ လိၼ်ၼႆႉႁႅင်းမႃး ၼင်ႈၼႆႉ ပေႃးၼႆ ဢဝ်ၽၢၵ်ႇမႃး ပေႃးမီးၵရၢတ်ႇၶရေႇတိတ်ႉ ၵဵပ်းမႃးၼၼ်ႉ ထၢင်ႇလႄႈ။ ၼႆႉၶႃႈ ပီႈၼွင်ႉ ၼႆႉၶႃႈ။ ယၢင်ႈႁႂ်ႈၶွတ်ႇဝႆႉၼႃႇ။ လႆႈၶႃႈမႃး ၶႃႈမႃး ၶႃႈမႃး ဢဝ်ဢွၵ်ႇၵွင်ႈ။ မႃးၵိၼ်ၼႃႈလွႆး။ မႃး ၶႅမ်ႉၼႆႉၼေႃႈ။ ဢၼ်လႂ်ၵေႃႈၶိုၵ်ႉ။ ၼၼ်ႉၵိၼ်။ သြႃႇၵေႃႉႁဝ်းၼင်ႈၵၼ်ၼႆႉ။ ၵေႃႈ တွၼ်ႈသူးလႅင်းဝၼ်း မႃးႁဵတ်းၵေႃႉၵၼ်။ တိုၵ်ႉပႆႇဝႃႈတူၺ်းၼၼ်ႉ။ ပၼ်တိုၵ်ႉၶၢၼ်ႉၵိၼ်။ မႃး ၵိၼ်ၵၼ်။ ယဵၼ်လႆႈဝႃႈ ပီႈၼွင်ႉႁႃႉ။ ၼင်ႈၼႆႉလႄႈ။ လူၵ်ႈၶႅမ်ႉၼႃႇ မႂ်းလႆႈ။ ဢိတ်းၼႆႉ ပေႃးႁဝ်းၵိၼ်ႁိုဝ်ၵေႃႈ ၵူၼ်းႁၼ်ၼၼ်ႉၼႃႇ မၼ်းၵေႃႈ တေထိုင်လၢႆၸိူင်ႉ ဢၢႆႈၵမ်ႇပူးၶျႃးၼႃႇ။ ၵမ်ႇပူးၶျႃးၵေႃႈ တေၼေႃႈ။